ၵႆႇၵေႇသၢၼ် လုၵ်ႈဢွၼ်ႇ ယဝၸူၼ်း ၸဵင်းႁၢႆး ဝႃႈၸိူင်ႉၼႆၶႃႈ။ ၵႆႇၵေႇ ဢွၼ်တၢင်း တီႈတေၽွင်ႉ တီႈပိုင်ႈတႄႇၸႃႉ ဢွၼ်တၢင်း ၶွင်ပရႃႉၸႃႉ ၵူၼ်းဝၢၼ်ႈၵူၼ်းမိူင်း ၸူပ်းလီ ၽီၸူး ၶတီႇၶွပ်ႈၶူဝ်း မႃးၵႆႇၵေႇ ၵွၼ်ႇၽွင်ႉ ဢၼ်ၼႆႉၵေႃႈ ပဵၼ်လွင်ႈတၢင်း လူဝ်ႇႁႂ်ႈ တင်းၶွပ်ႈၶူဝ်း လုၵ်ႈလၢင်းၼၢင်းမေး လႆႈမႃးၵႆႇၵေႇၵၼ် ဢွၼ်တၢင်း တီႈတေၽွင်ႉလွင်ႉ။ မိူဝ်ႈၼႆႉ မီးၶေႃႈၵႂၢမ်း မွၵ်ႇလၢတ်ႈၼႄပၼ် မႃးၽၢၵ်ႇတွၼ်ႈၸူး ပီႈၼွင်ႉ ဢၼ်မီးၶွပ်ႈၶူဝ်း ၼႃႈႁေႃတေႃႇႁိူၼ်း တင်းလုၵ်ႈတင်းမေး လႄႈ တင်းၽူဝ်တင်းမေး လႄႈ လုၵ်ႈ ၵႃႈလဵင်ႉလူလုၵ်ႈ ဢႃႇၼႃႇ ပူၵ်းပွင် ၶုမ်ႉၶွင်းလုၵ်ႈ ၵၢၼ်မႅင်ႇပၼ် သိၼ်သူမ်ရူတ်ႉ ငိုၼ်းၶမ်း ႁွင်ႉၵႃႈတွပ်ႇထႅၼ်း ဝႃႈၸိူင်ႉၼႆၶႃႈ။ ပေႃးဝႃႈၵႂႃႇၽွင်ႉ ပဵၼ်ၶတီႇ လူဝ်ႇၸႂ်ႉထၼၢႆးၶႂၢမ်း မီးၵႃႈၸႂ်ႉၸၢႆႇ တင်းၵႃႈထၼၢႆးၶႂၢမ်း တင်းၵႃႈထမ်းၼဵမ်းသၢၼ် တီႈသမ်ၶၼ်း ဢၼ်ၶိုၵ်ႉဢၼ်လိုၵ်ႉမၼ်းၼႆႉ သမ်ႉၵႂႃႇတိူဝ်ႉၶိုၵ်ႉတေႃႇလွင်ႈ မိုတ်ႈၵိူဝ်းၵၼ် တင်းပေႃႈမႄႈလုၵ်ႈ ယဝ်ႉတေႁဵတ်းၸိူင်ႉႁိုဝ် တေဢုပ်ႇလၢတ်ႈၵၼ်လႆႈ။ ပေႃးဝႃႈထႅင်ႈၽၢႆႇၼိုင်ႈ ဢမ်ႇႁဵတ်းၸွမ်းတၢမ်သၼ်ယႃး ၶေႃႈ ပင်ၶပ်ႉၸိူဝ်းၼႆႉၵေႃႈ ႁၵ်ႉသႃၶႂၢမ်းသမ်ၽၼ်းဢၼ်လီ ပေႃႈမႄႈလုၵ်ႈဝႆႉၼႆႉ ယၢပ်ႇၽိုတ်ႇၸႂ် ႁႂ်ႈပေႃးလႆႈၵိုတ်းတူၺ်းသေ လီလီငၢမ်းငၢမ်း မိူဝ်ႈတႄႇၸႃႉဢွၼ်တၢင်း မႃးတႄႇၸႃႉၵႆႇၵေႇ ဢုပ်ႇလၢတ်ႈ ဢုပ်ႇၸႃၵၼ် ဢုပ်ႇလၢတ်ႈၸႃၵၼ် တီႈသၢၼ်ဢွၼ်တၢင်းသေ လီၵႂႃႇ ႁဝ်းၸႂ်ႉဢၶိင်ႇၽွင်းယၢမ်း မၼ်းၵေႃႈတေၵႄႇလိူဝ်ၵႂႃႇ ၽွင်ႉလွင်ႉၶတီႇလႄႈ ဢမ်ႇမီးၵႃႈၸႂ်ႉၸၢႆႇသင်။ ၼင်ႇဝႃႈ တေၽွင်ႉလွင်ႉၶတီႇၵေႃႈ လူဝ်ႇၵႆႇၵေႇသေဢွၼ်တၢင်း။ ဢၼ်ဝႃႈၵႆႇၵေႇၼႆႉ ဢုပ်ႇလၢတ်ႈ ႁႂ်ႈပွင်ႇၸႂ် ၶဝ်ႈၸႂ်တေႃႇၵၼ် ဝႃႈၸိူင်ႉၼႆၶႃႈ။ တတ်းသိၼ်ၸႂ်ၵႆႇၵေႇ ဢွၼ်တၢင်းတီႈတေၽွင်ႉလွင်ႉသေ လီၵႂႃႇ ၸူပ်းလီ ၽီၸူး ၶတီႇၶွပ်ႈၶူဝ်း ႁေႃႁိူၼ်း လူဝ်ႇလႆႈဢုပ်ႇလၢတ်ႈၵႆႇၵေႇ ဢွၼ်တၢင်းတီႈတေၽွင်ႉလွင်ႉ။ ပေႃးသူၼ်ၸႂ် ၶဝ်ႈၸႂ် တႃႇတေၵႆႇၵေႇ သမ်ႉတေႁဵတ်းၸိူင်ႉႁိုဝ် ဢၼ်ၼႆႉၵေႃႈ လူဝ်ႇလႆႈမီးၶေႃႈၽိၽၢတ်ႈ ၶတီႇၶွပ်ႈၶူဝ်း ၽူဝ်မေးၵၼ် ဢမ်ႇပွင်ႇၸႂ်ၵၼ် ၸႃႉသေၵၼ် ၸိူဝ်းၼႆႉ မၼ်းယၢပ်ႇၽိုတ်ႇၸႂ်ၵေႃႈ ႁႂ်ႈပေႃးလႆႈႁႃလွင်ႈတၢင်း တီႈတေဢုပ်ႇလၢတ်ႈၵၼ် ၽၢၼ်ႇတၢင်းရပူပ်ႇ CIOS ၵွႆးၵႃႈ တေယိုၼ်ႈတေႃႇသၢၼ်လုၵ်ႈဢွၼ်ႇ ယဝ်းဝၸူၼ်း ၸဵင်းႁၢႆး ၸွင်ႇတေလႆႈ ၵွပ်ႈပိူဝ်ႈ ၵႂၢမ်းမၼ်ႈၸႂ် ႁႂ်ႈပေႃးလႆႈထူဝ်း သွပ်ႇထၢမ် ဢွၼ်တၢင်းသေၵမ်းၶႃႈ။ ဝၢႆးလိုၼ်းသေတီႈလႆႈယိုၼ်ႈၵမ်းလွင်ႉၵႂႃႇယဝ်ႉ ၸဝ်ႈၼႃႈတီႈၶဝ် တေၶပ်းၶိုင်ပွင် ယဝ်ႉတေၸိူၼ်း တေယွၼ်းပၢင်းၸိူၼ်းဢဝ် ၵူႈၵရၼီး တင်းသွင်ၽၢႆႇ ၽူဝ်မေး မႃးၸႂ်ႉ ဢၶိင်ႇၽွင်းယၢမ်း ဢုပ်ႇလၢတ်ႈၼႄတေႃႇၵၼ် တႃႇ 15 ဝၼ်း။ ဝၢႆးလိုၼ်းလင်သေတီႈ ၽၢႆႇတွပ်ႇႁပ်ႉၶဝ်ႈမႃးယဝ်ႉ ၸဝ်ႈပုၼ်ႈၽွၼ်း တေထူဝ်းရသပ်း ၵပ်းသိုပ်ႇပႆယင်းတင်းသွင်ၽၢႆႇ တႃႇ 1 ဝၼ်းၵူၺ်း ၵေႃႈၸႃႉထမ်းၵၢၼ် ဢမ်ႇမီးၽူႈယဝ်းလုၵ်ႈဢွၼ်ႇ ၵေႃႈသႃမၢတ်ႈယိုၼ်းယၼ် ဝၼ်းၼတ်ႉၵႆႇၵေႇ ၵဵမ်းတူဝ် ႁၢင်ႈႁႅၼ်းမႃးၵႆႇၵေႇ ဢုပ်ႇလၢတ်ႈၸႃ ဢုပ်ႇလၢတ်ႈၼႄပၼ်ၵၼ် လႆႈယဝ်ႉ။ ၵူၺ်းၵႃႈ ပေႃးပဵၼ် လွင်ႈတၢင်းလုၵ်ႈဢွၼ်ႇ မီးဢၵျူဝ်းၽွၼ်းပရယူတ်ႇ သုၼ်ႇလႆႈသုၼ်ႇသေ တင်းသွင်ၽၢႆႇၵေႃႈ လူဝ်ႇလႆႈၵႂႃႇလၢတ်ႈၼႄ ၶေႃႈၵႂၢမ်း ပျႃႉၼႄ တေႃႇသထၢၼ်ၽိၼိတ်ႉ ၸဵင်းႁၢႆးသေဢွၼ်တၢင်း။ ဢွၼ်တၢင်းတီႈတေၵႂႃႇႁွတ်ႈၽႅဝ်တီႈသၢၼ် ၵေႃႈပိူဝ်ႈၵႆႇၵေႇသိုပ်ႇၵႂႃႇထႅင်ႈ။ သွပ်ႇထၢမ်တူၺ်းၶေႃႈမုၼ်းၽိူမ်ႉတိူမ်း တီႈဝႅပ်ႉသၢႆႉ သၢၼ်ယဝ်းဝၸူၼ်းလုၵ်ႈဢွၼ်ႇၸဵင်းႁၢႆး ဢမ်ႇၼၼ်ၵေႃႈ ထူဝ်းရသပ်း သွပ်ႇထၢမ်လႆႈတီႈ မၢႆၼမ်ႇပၢတ်ႈ 053-750-83853 တေႃႇ 206211 ဢမ်ႇၼၼ်ၵေႃႈ 080-0439-507 သေၵမ်းတီႈၶႃႈ။